မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းၶၢဝ်ႇငၢဝ်း ၶၢဝ်ႇငၢဝ်းလီၼႆႉၶႃႈၼေႃႈ။ ၶၢဝ်ႇငၢဝ်းလီ တွၼ်ႈတႃႇပီႈၼွင်ႉတႆးလႅင်ႁဝ်းၶႃႈၼႆႉၶႃႈၼေႃႈ။ တႆးလႅင်ႁဝ်းၶႃႈၼႆႉၼႆႉ ထုၵ်ႇၺႃးတဵၵ်းတဵင်မႃး ၸဵမ်မိူဝ်ႈပၢၼ်ၸဝ်ႈၾႃႉႁဝ်းၶႃႈၼႆႉၶႃႈၼေႃႈ။ ပီႈၼွင်ႉတႆးလႅင်ႁဝ်းၶႃႈၼႆႉ ယူႇတၢင်းထုင်ႉႁူဝ်ၵဵဝ်ၼႆႉၶႃႈၼေႃႈ၊ ယူႇတၢင်းတိူင်းသေၵႅင်းၼႆႉၶႃႈၼေႃႈ၊ မိူၼ်ၸိူင်ႉၼင်ႇတၢင်းႁူမ်ႈမလိၼ်းၶဝ် ႁူမ်ႈမၢၵ်ႇလၢင်းၶႃႈၼေႃႈ၊ ပေႃးၸိုဝ်ႈတႆးၼႆႉပဵၼ်ႁူမ်ႈမၢၵ်ႇလၢင်း၊ မိူၼ်ၸိူင်ႉၼင်ႇၵႃႇသႃႇၼႆႉ ၵႃႇတႃႇၶႃႈၼေႃႈ၊ ထီးၶျၢႆႉ ၵႃႇတႃႇၼႆႉ ၸိူင်ႉၼႆၶႃႈၼေႃႈ။ ပီႈၼွင်ႉတႆးလႅင်ႁဝ်းၶႃႈၼႆႉၵေႃႈ ယူႇတၢင်းထုင်ႉႁူဝ်ၵဵဝ်ၶႃႈၼေႃႈ၊ ယဝ်ႉၵေႃႈ ႁူမ်ႈပႃးတင်းၼႂ်းမိူင်းၶၢင်ၶႃႈၼေႃႈ။ မိူင်းၶၢင်ၼႆႉၵေႃႈ ပဵၼ်မိူင်းတႆးႁဝ်းၶႃႈၼေႃႈ။ ယဝ်ႉၵေႃႈ ပူႇၶျူဝ်းဢွင်ႇသၢၼ်းၼႆႉၵေႃႈဝႃႈ ၶၢင်ၼႆႉၸွႆႈႁဝ်းတိုၵ်းယိုဝ်း ဢၼ်ပဵၼ်ၵျႃႇပၢၼ်ႇၶဝ်ဢွၵ်ႇမိူင်းၵႂႃႇလႄႈ ထုၵ်ႇလီလႆႈတတ်းပၼ် မိူင်းတႆးတွၼ်ႈၼိူဝ်ၼႆႉပၼ်ၶၢင်ၼႆၶႃႈၼေႃႈ။ ၸဝ်ႈၾႃႉတႆးႁဝ်းၶႃႈၵေႃႈ ႁၼ်လီႁၼ်ငၢမ်းၸွမ်း တီႈပူႇၶျူဝ်းဢွင်ႇသၢၼ်းသၼိူဝ်ပၼ်ၼၼ်ႉၶႃႈၼႃႇ၊ ပူႇၶျူဝ်းဢွင်ႇသၢၼ်းပၼ်တၢင်းႁၼ်ထိုင်ၶႃႈၼေႃႈ။ ႁဵတ်းႁႂ်ႈမိူင်းတႆးႁဝ်းၶႃႈတွၼ်ႈၼိူဝ် ဢၼ်မီးပီႈၼွင်ႉတႆးလႅင်ႁဝ်းၶႃႈယူႇသဝ်းၼၼ်ႉ တူၵ်းၵႂႃႇၼႂ်းမိုဝ်းၶၢင်ၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉတႆးလႅင်ႁဝ်းၶႃႈ ဢမ်ႇပဵင်းပေႃးၸႂ် ဢမ်ႇႁၢၼ်ႉၸႂ်သေဢိတ်းၼႆၶႃႈၼေႃႈ။ ဢၼ်တီႈၸဝ်ႈၾႃႉတႆးႁဝ်းၶႃႈ လႆႈတူၵ်းလူင်းၵႂႃႇၸွမ်းဢွင်ႇသၢၼ်းၼၼ်ႉၼႆ ဢမ်ႇလႆႈထၢမ်ၵၢင်ၸႂ်ပီႈၼွင်ႉတႆးလႅင်ၶဝ်သေလႄႈ ႁဵတ်းၵႂႃႇၼႆ ဢၼ်ၼႆႉၵေႃႈ ပဵၼ်တၢင်းယုပ်ႈယွမ်းၶွင်ၸဝ်ႈၾႃႉတႆးႁဝ်းၶႃႈတႄႉတႄႉ။ ၸဝ်ႈၾႃႉတႆးႁဝ်းၶႃႈ မိူဝ်ႈပၢၼ်ၼၼ်ႉၼႆႉ တေမီးၸဝ်ႈသူၺ်ႇတႅၵ်ႈၶဝ် ၸဝ်ႈၸၢမ်ႇထုၼ်း ၸဝ်ႈၾႃႉမိူင်းပွၼ် ၸဝ်ႈသူၺ်ႇတႅၵ်ႈၼႆႉ ၸဝ်ႈၾႃႉယွင်ႁူၺ်ႈၶဝ် ၸိူဝ်းၼႆႉၵေႃႈ ပဵၼ်ၸဝ်ႈၾႃႉဢၼ်တီႈဝႃႈ မီးတၢင်းႁူႉလူင်ႉလႅၼ်ႇ ၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ထုၵ်ႇၺႃးၵႂၢမ်းၵျေႃးၶွင်ပူႇၶျူဝ်းဢွင်ႇသၢၼ်းၵႂႃႇၼႆၶႃႈၼေႃႈ။ ႁဵတ်းႁႂ်ႈမိူင်းတႆးႁဝ်းၶႃႈတွၼ်ႈၼိူဝ်ၼၼ်ႉ လႆႈတူၵ်းၵႂႃႇၼႂ်းမိုဝ်းၶၢင်ၼႆၶႃႈၼေႃႈ။ လႆႈတူၵ်းၵႂႃႇၼႂ်းမိုဝ်းၶၢင်။ ယဝ်ႉၵေႃႈ ပီႈၼွင်ႉၶၢင်ၶဝ်ၵေႃႈ တဵၵ်းတဵင်ပေႉၵိၼ်ပီႈၼွင်ႉတႆးႁဝ်းၶႃႈၼႃႇၼႆၶႃႈၼေႃႈ။ တဵၵ်းတဵင်ပေႉၵိၼ်ပီႈၼွင်ႉတႆးႁဝ်းၶႃႈၼႃႇ။ ၵမ်းၼႆႉၼႆၵေႃႈ ဢၼ်ႁဝ်းၶႃႈၵႆႉလႆႈယိၼ်းၼႆႉ သိုၵ်းၶၢင်ၶဝ်လႄႈတင်းသိုၵ်း PDF ၶဝ်ၶႃႈၼေႃႈ။ ယဝ်ႉၵေႃႈ ၶဝ်လေႃႇတိုၵ်း သိုၵ်းတႆးလႅင်ႁဝ်းၶႃႈၼႆၶႃႈၼေႃႈ။ သိုၵ်းတႆးလႅင်ႁဝ်းၶႃႈၼႆႉ လုၵ်ႉၵႃႈလႂ်ပေႃႇပဵၼ်မႃးၼႆၶႃႈၼေႃႈ။ လုၵ်ႉၵႃႈလႂ်ပေႃႇပဵၼ်မႃးၼႆ မိူဝ်ႈတၢင်းၼႆၶႃႈၼေႃႈ၊ မိူဝ်ႈၵူႈပွၵ်ႈပွၵ်ႈၼႆၶႃႈၼႃႇ။ ပီႈၼွင်ႉတႆးလႅင်ၶဝ်ၼႆႉ ၶဝ်ၵေႃႈၶႂ်ႈၵေႃႇတင်ႈတပ်ႉသိုၵ်းၼႆၶႃႈၼေႃႈ။ ၶႂ်ႈၵေႃႇတင်ႈတပ်ႉသိုၵ်းယဝ်ႉလႄႈ လူင်းမႃးတီႈဝၢၼ်ႈႁႆးၼႆၶႃႈၼေႃႈ။ မႃးတီႈဝၢၼ်ႈႁႆးယဝ်ႉ ၵမ်းၼႆႉမႃးလၢတ်ႈၼႄလွင်ႈၼႄတၢင်း တီႈၶဝ်ၶႂ်ႈၵေႃႇတင်ႈတပ်ႉသိုၵ်း ႁဝ်းတေႁဵတ်းႁိုဝ်ဢဝ်ၶိုၼ်းလႆႈမိူင်းၶၢင် မိူင်းတႆးႁဝ်း မိူင်းတႆးလႅင် ဢၼ်တူၵ်းၵႂႃႇၼႂ်းမိုဝ်းၶၢင်ၸိူဝ်းၼႆႉ ဢၼ်ၼႂ်းတိူင်းသေၵႅင်းၸိူဝ်းၼႆႉၼႆၶႃႈၼေႃႈ။ ၵမ်းၼႆႉ တၢင်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇႁၼ်လီဢမ်ႇႁၼ်ငၢမ်းၸွမ်းၼႆၶႃႈၼေႃႈ၊ တီႈၶဝ်မႃးပၼ်တၢင်းႁၼ်ထိုင်ၼၼ်ႉၶႃႈၼေႃႈ။ ပၢႆဢမ်ႇပေႃး ၸဝ်ႈၶုၼ်သႅင်ၼႆႉ လႃႇပၼ် ႁူဝ်ၼႃႈပီႈၼွင်ႉတႆးလႅင်ၶဝ်ၼႆၶႃႈၼေႃႈ။ ပီႈၼွင်ႉတႆးလႅင်ၶဝ်ၵေႃႈ ဢမ်ႇလႆႈတၢင်းႁူမ်ႈမိုဝ်းၶွင်တၢင်းဝၢၼ်ႈႁႆးၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉတႆးလႅင်ႁဝ်းၶႃႈၵေႃႈ ဢမ်ႇပဵင်းပေႃးတီႈဝၢၼ်ႈႁႆးၵူၺ်းၼႆၶႃႈၼေႃႈ။ ၵမ်းၼႆႉ သမ်ႉၶိုၼ်းသိုပ်ႇလူင်းမႃးထႅင်ႈ မႃးတီႈပွတ်းၸၢၼ်း မႃးၸူးတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA ၼႆၶႃႈၼေႃႈ၊ ဢၼ်ပဵၼ်ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်း ပဵၼ်ၵေႃႇတင်ႈၶိုၼ်ႈမႃးၼႆၶႃႈၼႃႇ၊ တီႈလွႆတႆးလႅင်းၼႆၶႃႈၼေႃႈ။ ပေႃးပီႈၼွင်ႉတႆးလႅင်ႁဝ်းၶဝ် ၶႂ်ႈမေႃၵၢၼ်သိုၵ်း ၸွမ်းၸိူဝ်းၼႆႉ ႁဝ်းၵေႃႈတေႁပ်ႉသွၼ်ပၼ်ၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉတႆးလႅင်ႁဝ်းၶႃႈၵေႃႈ ယိၼ်းၸူမ်းၶႃႈၼေႃႈ။ ယဝ်ႉၵေႃႈ ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်းၵေႃႈ သွၼ်ပၼ်လွၵ်းလၢႆး ပဵၼ်လွင်ႈၵၢၼ်သိုၵ်း ၵၢၼ်တိုၵ်း သိုၵ်းသိူဝ် ၵူႈၸိူဝ်ႉၵူႈမဵဝ်း ၸွမ်းၼင်ႇတူဝ်ထူပ်းမၼ်းၸဝ်ႈ မီးမႃးပၢၼ်သိုပ်ႇပၢၼ် ၸဵမ်မိူဝ်ႈပၢၼ်ၸဝ်ႈၵွၼ်းၸိူင်းၶႃႈၼေႃႈ။ ၸဵမ်မိူဝ်ႈဢႃႇယုမၼ်းၸဝ်ႈ 17 18 ၶႃႈၼေႃႈ။ ၶဝ်ၸဝ်ႈသၢမ်ၵေႃႉၼႆၶႃႈၼေႃႈ သမၵ်းၸႂ်သေလႄႈ ၶဝ်ႈမႃးၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ပိူၼ်ႈတူၵ်းမႃး ၶၢၼ်းမႃး တဵၵ်းတဵင်ႁေလႄႈ မႃးႁဵတ်းသိုၵ်း ဢမ်ႇၸႂ်ႈၼႆၶႃႈၼေႃႈ။ ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းယွတ်ႈသိုၵ်းၼႆႉ ယူႇတီႈၼမ်ႉၸႂ်ၸေႇတၼႃႇ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းႁေလႄႈ လႆႈၶီႇလူတ်ႉၶီႇၵႃးမႃး ႁႃၸဝ်ႈၵွၼ်းၸိူင်း ၸဵမ်မိူဝ်ႈပၢၼ်မၼ်းၸဝ်ႈ တိုၵ်ႉႁႃဢႃႇယု 17 18 ၼႆၶႃႈၼေႃႈ။ မႃးႁဵတ်းသိုၵ်းတီႈၼႂ်းၸဝ်ႈၵွၼ်းၸိူင်းၶႃႈၼေႃႈ၊ မႃးႁၢပ်ႇၵၢၼ်ၸိူဝ်ႉၸၢတ်ႈ။ မၼ်းၸဝ်ႈၵေႃႈလႆႈဝႃႈပဵၼ်ၵူၼ်းတီႈ လႅတ်းသႅဝ်းၽႆးၽၢႆၵေႃႉၼိုင်ႈၼႆၶႃႈၼေႃႈ၊ သွၼ်သင်ၵေႃႈတွင်းငၢႆႈ။ မၼ်းၸဝ်ႈလႆႈႁပ်ႉၼႃႈတီႈပုၼ်ႈၽွၼ်းသၢႆလူမ်းၼႆၶႃႈၼေႃႈ။ လွင်ႈသၢႆလူမ်းၵေႃႈ လွင်ႈၵပ်းသိုပ်ႇၵပ်းသၢၼ် ၵူႈတီႈၵူႈတၢင်းၼၼ်ႉၶႃႈၼႃႇ။ ႁဵတ်းၼၼ်ႁေလႄႈ တႆႇတဝ်ႈမႃး ပၢၼ်သိုပ်ႇပၢၼ်ၶႃႈၼေႃႈ ပၢၼ်ၸဝ်ႈၵွၼ်းၸိူင်း မႃးႁူမ်ႈၵၼ်တင်းၸဝ်ႈၶုၼ်သႃႇ တေႃႇထိုင်ၸဝ်ႈၵွၼ်းၸိူင်း ပေႃးသဵင်ႈၵၢမ်ႇၵႂႃႇ ၵေႃႈပုတ်ႈဢဝ်ၼႃႈတီႈၼၼ်ႉႁေလႄႈ ယူႇသဝ်း ႁဵတ်းၸွမ်းၼင်ႇၼႃႈၵၢၼ် မီးမႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ဝၢႆးႁေ ၸဝ်ႈၵွၼ်းၸိူင်း သဵင်ႈၵၢမ်ႇၵႂႃႇၵေႃႈ ယူႇမႃးၸွမ်းၸဝ်ႈၶုၼ်သႃႇၶႃႈၼေႃႈ။ ၵမ်းၼႆႉ ၸဝ်ႈၶုၼ်သႃႇ ဝၢင်းၶိူင်ႈၵႂႃႇယဝ်ႉၼႆ မၼ်းၸဝ်ႈၵေႃႈ ဢမ်ႇယွမ်းဝၢင်းၶႃႈၼေႃႈ ဢမ်ႇယွမ်းဝၢင်းၶိူင်ႈ ဢဝ်တင်းလုၵ်ႈၼွင်ႉ 200 ပၢႆ မိူဝ်းၵႂႃႇတၢင်းပွတ်းႁွင်ႇ မိူဝ်းယွၼ်းႁူမ်ႈတင်းဝၢၼ်ႈႁႆး ဝၢၼ်ႈႁႆးဢမ်ႇႁတ်းႁပ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈသိုၵ်းၸၢႆးၼွင်ႉၼႆႉ ႁဵတ်းလီၵႂႃႇၸူးမၢၼ်ႈၶႃႈၼေႃႈ။ ၸွင်ႇတေႁပ်ႉလႆႈၸဝ်ႈယွတ်ႈသိုၵ်းၼႆၶႃႈၼေႃႈ။ ၵမ်းၼႆႉ မၢၼ်ႈတွပ်ႇမႃးဝႃႈ ဢမ်ႇႁပ်ႉလႆႈ ပေႃးၽႂ်ႁပ်ႉ ၸုမ်းလႂ်ႁပ်ႉၵေႃႈ တေယိုဝ်းပႅတ်ႈၸုမ်းၼၼ်ႉၼႆၶႃႈၼေႃႈ။ ၶဝ်ၸဝ်ႈၵေႃႈ ၵူဝ်မၢၼ်ႈယိုဝ်းၶဝ်ၶႃႈၼေႃႈ ဢမ်ႇႁတ်းႁပ်ႉၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းသေၸုမ်းၼိုင်ႈၶႃႈၼေႃႈ။ ၵမ်းလိုၼ်းသုတ်းမႃး ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ ၶိုၼ်းလႆႈလတ်းၼႃႈၶႅင် တႅင်ႇၼႃႈၶႃ လုၵ်ႉတီႈမိူင်းတႆးပွတ်းၵၢင်ၶႃႈၼေႃႈ မႃးပွတ်းၸၢၼ်း ယဝ်ႉၵေႃႈလႆႈမႃး တင်ႈငဝ်ႈငုၼ်း ငဝ်ႈၸိုင်ႈလွႆတႆးလႅင်းၶႃႈၼေႃႈ။ မႃးတေႃႇထိုင်ႁၼ်ယၢမ်းၼႆႉၶႃႈၼေႃႈ ၸဵမ်မိူဝ်ႈ 1999 ၶႃႈၼေႃႈ။ မၢၼ်ႈၵေႃႈ လမ်းတိုၵ်းလမ်းယိုဝ်းမၼ်းၸဝ်ႈၶႃႈၼေႃႈ။ မၼ်းၸဝ်ႈၵေႃႈ လႆႈမႃးတင်ႈတပ်ႉယူႇတီႈလွႆတႆးလႅင်းယဝ်ႉ လႅၼ်လိၼ်တႆးထႆးၶႃႈၼေႃႈ။ တၢင်းႁိမ်းမႄႈႁွင်ႈသွၼ်ၶႃႈၼေႃႈ။ ၵမ်းၼႆႉ ပီႈၼွင်ႉတႆးလႅင်ၶဝ်ၵေႃႈ ၶႂ်ႈမေႃၵၢၼ်တိုၵ်းသိုၵ်းသိူဝ်ၼႆလႄႈ မႃးယွၼ်းပၼ် မႃးယွၼ်းတၢင်းႁၼ်ထိုင်မၼ်းၸဝ်ႈၶႃႈၼေႃႈ။ မၼ်းၸဝ်ႈၵေႃႈ ႁပ်ႉၶၢမ်ႇ သွၼ်ပၼ် ၵၢၼ်သိုၵ်းၵၢၼ်သိူဝ် ၵၢၼ်ၵူႈၸိူဝ်ႉၵူႈမဵဝ်း ပီႈၼွင်ႉတႆးလႅင်ၶဝ်ၸဝ်ႈ မေႃမိူဝ်းယဝ်ႉၼႆ ၵမ်းၼႆႉၵေႃႈ ၶိုၼ်းပွၵ်ႈဝၢႆႇသၢႆၶိုၼ်းမိူဝ်း မိူဝ်းတၢင်းထုင်ႉႁူဝ်ၶဵဝ်ၶႃႈၼေႃႈ။ မိူဝ်းယူႇတၢင်းႁူမ်ႇမလၢင်း ႁူမ်ႇမၢၵ်ႇလၢင်းၶဝ် ၵႃႇတႃႇထီးၶျၢႆးၶဝ် ၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ မိူဝ်းၵေႃႇတင်ႈတပ်ႉသိုၵ်းတႆးလႅင် ဢၼ်တီႈၶဝ်ၸဝ်ႈၵေႃႇတင်ႈၼႆႉ ဢမ်ႇၽိတ်းသင်ၶႃႈ ဢမ်ႇၽိတ်းသင်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၵေႃႈ ပဵၼ်ၸိူဝ်ႉၶိူဝ်းတႆး ၼိုင်ႈၶိူဝ်းၶႃႈၼေႃႈ ၼိုင်ႈၶိူဝ်း။ ၵူၺ်းၵႃႈ မိူင်းတႆးလႅင်ၼၼ်ႉ တူၵ်းၵႂႃႇတီႈၼႂ်းတိူင်းၸႄႈၵႅင်းၽွင်ႈ တူၵ်းၵႂႃႇတီႈၼႂ်းမိူင်းၶၢင်ၽွင်ႈၼႆ ယွၼ်ႉပိူဝ်ႈဝႃႈ ၸဝ်ႈၾႃႉတႆးႁဝ်းၶႃႈၵေႃႈ ဢမ်ႇႁူႉပွင်ႇၵဵမ်းၵၢၼ်မိူင်းႁေလႄႈ လႆႈတတ်းပၼ်ၵႂႃႇ ၸွမ်းၼင်ႇဢွင်ႇသၢၼ်းယွၼ်းၼၼ်ႉၶႃႈၼႃႇ။ ၵမ်းၼႆႉ ပီႈၼွင်ႉတႆးလႅင်ႁဝ်းၶႃႈၵေႃႈ ၶႂ်ႈၶိုၼ်းၵေႃႇတင်ႈတပ်ႉသိုၵ်းၶိုၼ်ႈမႃး တႃႇတေၵႅတ်ႇၶႄၵင်ႈၸိူဝ်ႉၸၢတ်ႈတႆးလႅင် တႃႇတေႁႄႉၵင်ႈၽႅၼ်ႇလိၼ်တႆးလႅင်ၶိုၼ်ႈမႃးၼႆ ၶဝ်ၸဝ်ႈၵေႃႇတင်ႈလႆႈၶိုၼ်ႈမႃးယဝ်ႉ။ ဢၼ်ၸွမ်းၶတ်းၶႅင်ႈၶတ်းၶႃ ပီႈၼွင်ႉတႆးလႅင်ႁဝ်းၶႃႈ သမ်ႉမီးၶၢင်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶၢင်ၼႆႉ မႃးႁိမ်ဢဝ်မိူင်းတႆးႁဝ်းၶႃႈၵႂႃႇသတ်းသတ်း သမ်ႉၶိုၼ်းၵူဝ်တႆးႁဝ်းၶႃႈၵႂႃႇႁိမ်ဢဝ်ၼႂ်းမိုဝ်းၶဝ်ၼႆလႄႈ ၸွမ်းယၢၵ်ႈၸွမ်းၵဝ်း တပ်ႉသိုၵ်းတႆးလႅင်ႁဝ်းၶႃႈမႃးတႃႇသေႇၶႃႈၼေႃႈ။ ၵမ်းၼႆႉသမ်ႉႁူမ်ႈတင်း PDF PDF ၼႆႉ ပဝ်ႉမၢႆမၼ်းတႄႉၵေႃႈ ဢမ်ႇၸႂ်ႈၶႂ်ႈမႃးယိုဝ်းတႆးလႅင်ၼင်ႇၵဝ်ႇ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးႁႅင်းၶႃႈၼေႃႈ။ ပဝ်ႉမၢႆၶွင် PDF ၼၼ်ႉ ၶႂ်ႈမေႃၵၢၼ်တိုၵ်းသိုၵ်းသိူဝ် ၵႂႃႇၶဝ်ႈႁူမ်ႈၶၢင် ၶႂ်ႈၶၢင်ၼႆႉ သွၼ်ပၼ်လၢႆးၵၢၼ်တိုၵ်းသိုၵ်းသိူဝ် ဢဝ်ႁဵတ်းတႃႇတေတိုၵ်းသိုၵ်းမၢၼ်ႈၶိုၼ်း တႃႇတေတိုၵ်းသိုၵ်းမၢၼ်ႈၶိုၼ်းၶႃႈၼေႃႈ။ ၵူၺ်းၼႃႇ တိုၵ်းသိုၵ်းမၢၼ်ႈယၢမ်းၵႃႈ ၶၢင်ၵေႃႈသမ်ႉပဝ်ႇႁူတပ်ႉသိုၵ်း PDF တပ်ႉသိုၵ်းလွၼ်ႉၵျွင်းၼႆၶႃႈၼေႃႈ ဝႃႈ တႆးလႅင်ၼႆႉၵေႃႈ ပဵၼ်ၶိူင်ႈမိုဝ်းၶွင်မၢၼ်ႈၵူၺ်း ႁဝ်းလူဝ်ႇလႆႈၽဵဝ်ႈပႅတ်ႈၼႆ ပဝ်ႇႁူ တပ်ႉသိုၵ်း PDF ၶျေႃး PDF ယိုဝ်းၸွႆႈၶဝ်ၶႃႈၼေႃႈ။ PDF ၵေႃႈ ယိုဝ်းၸွႆႈၶၢင်တႄႉၵဝ်ႇၶႃႈၼႃႇ။ ဢၼ်သုမ်းၵေႃႈသုမ်းမႃး ဢၼ်တပ်ႉသိုၵ်းတႆးလႅင်ႁဝ်းၶႃႈ သုမ်းၶဝ်ၵေႃႈမီး။ ၵူၺ်းၵႃႈ လင်လင်မႃးၼႆႉ ၶႃႈလႆႈႁၼ်ၶိုၼ်း တႆးလႅင်ႁဝ်းၶႃႈ သမ်ႉပေႉၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇၶၢဝ်ႇၶႃႈၼေႃႈ ၶၢဝ်ႇမိူဝ်ႈၼႆႉၶႃႈ ၶၢဝ်ႇမိူဝ်ႈၼႆႉ လုၵ်ႈၸုမ်း PDF သၢမ်ၵေႃႉ ဢဝ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၶႃႈၼေႃႈ မၢၵ်ႇမိုဝ်းၸိုၼ်းယၢမ်းသေ ဝၢင်းၶိူင်ႈပၼ်တပ်ႉသိုၵ်းတႆးလႅင် SNA ၼႆၶႃႈၼေႃႈ။ မိူဝ်ႈဝၼ်းထီႉ 23 ဝၼ်းလိူၼ်ဢွၵ်ႇထူဝ်ႇပႃႇ ပီ 2025 ဝၼ်းမိူဝ်ႈၼႆႉၶႃႈၼေႃႈ။ လႅင်ႈၶၢဝ်ႇ SNA လၢတ်ႈဝႃႈ မီးတပ်ႉသိုၵ်း PDF သၢမ်ၵေႃႉ ၶဝ်ႈဝၢင်းၶိူင်ႈပၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တပ်ႉၸုမ်း 614 တီႈဝၢၼ်ႈၵျွင်ႇလႄႇ ၸႄႈဝဵင်းဝၢၼ်ႈမွၵ်ႇၶႃႈၼေႃႈ တိူင်းၸႄႈၵႅင်းပွတ်းၼိူဝ် ဝႃႈၼႆ။ လႆႈႁူႉဝႃႈ မိူဝ်ႈဝၼ်းထီႉ 23 ဝၼ်းလိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉ မီးၽူႈၶဝ်ႈႁူမ်ႈ PDF သၢမ်ၵေႃႉ ဢဝ်ပႃးတင်းၵွင်ႈၵၢင်ႇလၢၵ်ႈၼၢၵ်ႈ မၢၵ်ႇမိုဝ်းၸိုၼ်းယၢမ်း မႃးသေ မႃးဝၢင်းၶိူင်ႈႁူမ်ႈႁွမ်း တပ်ႉသိုၵ်းတႆးလႅင် SNA ယဝ်ႉ။ ၶဝ်ဢၼ်မႃးႁူမ်ႈၼၼ်ႉ လႆႈမီးဝႆႉ တီႈလွတ်ႈၽေးလီငၢမ်းယဝ်ႉ ဝႃႈၼႆ။ မိူဝ်ႈၼၼ်ႉၵူၺ်းၼင်ႇၵဝ်ႇ မိူဝ်ႈၼႂ်းလိူၼ်ၸူႇလၢႆႇ 2025 ပူၼ်ႉမႃးၼၼ်ႉၵေႃႈ မီးတပ်ႉသိုၵ်း PDF သၢမ်ၵေႃႉ ၶဝ်ႈဝၢင်းၶိူင်ႈပၼ်တပ်ႉသိုၵ်းတႆးလႅင် SNA သေ ယူႇတီႈတပ်ႉသိုၵ်းတႆးလႅင် ၵေႃႈလႆႈတွၼ်ႈပၼ်သူးၼမ်ႉၸႂ် ၼိုင်ႈၵေႃႉ 1,000,000 ပျႃးၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 14 ဝၼ်းလိူၼ်ဢွၵ်ႇထူဝ်ႇပႃႇ ပီ 2025 ၼၼ်ႉၵေႃႈ မီးတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းႁုပ်ႈသိမ်းဢဝ်လႆႈတပ်ႉပၢင်သဝ်း ဢၼ်မီးႁိမ်းဝၢၼ်ႈၵျွင်ႇလႄႇ ၸႄႈဝဵင်းမွၵ်ႇၼၼ်ႉသေ ယိုတ်းသိမ်းလႆႈတူဝ်တၢႆသိုၵ်းၶၢင် KIA ႁူမ်ႈ PDF ႁႃႈၵေႃႉလႄႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၵမ်ႈၽွင်ႈၼႆယဝ်ႉ။ မိူၼ်ၼင်ႇၵူၺ်းၼင်ႇၵဝ်ႇ ဝၢၼ်ႈၸၢၵ်ႈတေႃႇလႄႈ ဝၢၼ်ႈၶမူဝ်း ဢၼ်မီးႁိမ်းဝဵင်းဝၢၼ်ႈမွၵ်ႇၼၼ်ႉၵေႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ႁုပ်ႈသိမ်းလႆႈၶိုၼ်းသေ ၵုမ်းၵမ်ဝႆႉယဝ်ႉ။ ယၢမ်းလဵဝ် ပွတ်းၸိူဝ်းႁိမ်းႁွမ်း ဝၢၼ်ႈမွၵ်ႇၸိူဝ်းၼၼ်ႉၵေႃႈ တိုၵ်ႉပဵၼ်ပၢင်တိုၵ်းၵၼ်ဝႆႉယူႇ လႆႈႁူႉၼင်ႇၼႆၼႆၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်ၶၢဝ်ႇလီၶႃႈၼေႃႈ။ ၶၢဝ်ႇလီ တပ်ႉသိုၵ်းတႆးလႅင်ႁဝ်းၶႃႈ ႁုပ်ႈသိမ်းလႆႈတပ်ႉၶွင်သိုၵ်းၶၢင်ၶႃႈၼေႃႈ။ သိုၵ်းၶၢင် KIA ၵေႃႈ မၼ်းၶႂ်ႈႁိူမ်ႈၵိူမ်းၶႃႈၼေႃႈ၊ မၼ်းၶႂ်ႈႁိူမ်ႈၵိူမ်း။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢဝ်ၵုင်ႇဢမုၼ် တပ်ႉသိုၵ်းတႆးလႅင်ႁဝ်းၶႃႈ တီႈတိုၵ်းပေႉလႆႈသိုၵ်းၶၢင် ၽူႈမိူၵ်ႈမႂ်ႈၶႃႈၼေႃႈ၊ ၽူႈမိူၵ်ႈမႂ်ႈ ၽူႈလၵ်ႉၸၵ်းၶုတ်းယႃႉဢဝ်ၽႅၼ်ႇလိၼ်မိူင်းတႆးႁဝ်းၶႃႈၵႂႃႇ ပဵၼ်မိူင်းၶဝ်ၶႃႈၼေႃႈ။ ဢၼ်ၼႆႉ ၶၢဝ်ႇဢၼ်ၼႆႉၵေႃႈ ဢဝ်မႃးတီႈငဝ်းလႅင်းႁုၼ်ႈမႂ်ႇၼႆၶႃႈၼေႃႈ။ ငဝ်းလႅင်းႁုၼ်ႈမႂ်ႇၵေႃႈ တိုၵ်ႉလူင်းဝႆႉမိူဝ်ႈၼႆႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶၢဝ်ႇႁူဝ်ၼိုင်ႈၶႃႈ။ ၶၢဝ်ႇႁူဝ်ၼႆႉၵေႃႈ ဝၢႆးသေ သိုၵ်းမၢၼ်ႈဝႅတ်ႉလွမ်ႉဝဵင်းသေ ၽဵဝ်ႈမူၺ်ႉၸုမ်းလုၵ်ႉၽိုၼ်ႉယဝ်ႉ သိုၵ်းထႆးတီႉၺွပ်းလႆႈၸုမ်းၵျႃးၽႅၼ်ႉ ၸိူဝ်းပၢႆႈၶဝ်ႈၽင်ႇထႆး 194 ၵေႃႉၼႆၶႃႈၼေႃႈ။ မိူဝ်ႈဝၼ်းထီႉ 23 ဝၼ်း လိူၼ်ဢွၵ်ႇထူဝ်ႇပႃႇ ပီ 2025 တပ်ႉသိုၵ်းမၢၼ်ႈလႆႈပိုတ်ႇၼႃႈသိုၵ်း လေႃႇတိုၵ်းၽဵဝ်ႈမူၺ်ႉၸုမ်းလုၵ်ႉၽိုၼ်ႉ လႄႈ ၽဵဝ်ႈမူၺ်ႉၸုမ်းၶႄႇၵျႃးၽႅၼ်ႉ တီႈ KK ၽၢၵ်ႉ ဢၼ်မီးၸိုဝ်ႈလိုဝ်းလင်ဝႆႉ တီႈဝဵင်းမျႃႉဝတီႇ ဢၼ်မီးၸုမ်းတပ်ႉပၢႆးလႅၼ်လိၼ် BGF ယၢင်းၽိူၵ်ႇ ဢၼ်ၸေႃးၶီႇတူႇ ဢွၼ်ႁူဝ်ၼၼ်ႉ ၵုမ်းၵမ် ႁူမ်ႇလူမ်ႈဝႆႉပၼ်ၼၼ်ႉသေယဝ်ႉ မီးၸုမ်းၵျႃးၽႅၼ်ႉ 194 ၵေႃႉ ဢွၼ်ၵၼ်ပၢႆႈ ၶၢမ်ႈမႄႈၼမ်ႉမႂ်း ၶၢမ်ႈၸူးၽင်ႇလႅၼ်လိၼ်မိူင်းထႆး ဝဵင်းမႄႈသွတ်ႇ ၺႃးၸဝ်ႈၼႃႈတီႈထႆး တီႉၺွပ်းလႆႈ လၢမ်းၶၢတ်ႈဝႆႉဝႃႈ ဢၼ်တေပၢႆႈၸူးမိူင်းထႆး မီးထႅင်ႈတင်းၼမ် မီးထႅင်ႈၼၼ်ႉ ၸင်ႇတေမီးထႅင်ႈ 2,000 ၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 20 ဝၼ်း လိူၼ်ထူၼ်ႈ 10 ပီ 2025 ၸဝ်ႈၼႃႈတီႈ တပ်ႉသိုၵ်းထႆး ဢိၵ်ႇပႃး ပရိၵ်ႈပၢႆးလႅၼ်လိၼ် 346 လႄႈ ၽူႈမီးပုၼ်ႈၽွၼ်း ၼႂ်းၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ဢၼ်ပၵ်းသဝ်းဝႆႉ ၸွမ်းလႅၼ်လိၼ်မႄႈသွတ်ႇၼၼ်ႉ လႆႈႁပ်ႉၶေႃႈမုၼ်းၶၢဝ်ႇတီႈ ၵူၼ်းဝၢၼ်ႈဝႃႈ ထူပ်းႁၼ်ၵူၼ်းၼွၵ်ႈမိူင်း မွၵ်ႈၸမ် 200 ၵေႃႉ ဢၼ်လုၵ်ႉတၢင်းမျႃႉဝတီႇ ဢွၼ်ၵၼ်ပၢႆႈၶၢမ်ႈၼမ်ႉမႂ်းသေ ပၢႆႈၶဝ်ႈမႃးၸူးၽင်ႇလႅၼ်လိၼ်မိူင်းထႆး ဝဵင်းမႄႈသွတ်ႇ ၸမ် 200 ၵေႃႉၼႆယဝ်ႉ။ ၸုမ်းႁဵတ်းၵၢၼ်ၵျႃးၽႅၼ်ႉတင်းမူတ်း လႆႈပၢႆႈသိုၵ်းမၢၼ်ႈ ဢၼ်ၶဝ်ပိၵ်ႉလွမ်ႉဝႆႉၼႆႉ တီႈၸုမ်းၶႄႇၵျႃးၽႅၼ်ႉ ဢၼ်ႁွင်ႉဝႃႈ KK ပၢၵ်ႉၼၼ်ႉယဝ်ႉ။ ဢၼ်တေႃႇၼႃႈၵၼ်တင်း ဝၢၼ်ႈမႄႈၵူႇတႃႇသုင် မူႇ 9 ဢိူင်ႇမႄႈၵူႇ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉသေ သွၵ်ႈတဝ်ႁႃၸုမ်းလုၵ်ႉၽိုၼ်ႉၶဝ်လႄႈ ၽဵဝ်ႈမူၺ်ႉ ပႅတ်ႈပႃးတင်းၸုမ်းၶႄႇၵျႃးၽႅၼ်ႉ ၸုမ်းၵူၼ်းလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆးၶဝ်ၼၼ်ႉသေယဝ်ႉ လႆႈၶဝ်ႈၵူတ်ႇထတ်းၸွမ်းတီႈယူႇတၼ်းသဝ်းႁိူၼ်းတိူၵ်ႈ လႄႈ ႁုပ်ႈသိမ်းပႅတ်ႈ ၶိူင်ႈၵပ်းသိုပ်ႇ ပႃးတင်းသတႃးလိင်ႉ ၶိူင်ႈႁပ်ႉႁႅင်းဢိၼ်ႇထႃႇၼႅတ်ႉ ၸိူဝ်းၼႆႉလႄႈ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈၵၼ်တင်းၸုမ်းၶႄႇၵျႃးၽႅၼ်ႉတင်းသေယဝ်ႉ ႁဵတ်းႁႂ်ႈၸၢဝ်းၶႄႇလႄႈ ၵူၼ်းတၢင်ႇမိူင်း ၼပ်ႉႁူဝ်ပၢၵ်ႇ ဢၼ်ႁဵတ်းၵျႃးၽႅၼ်ႉၼၼ်ႉ ဢွၼ်ၵၼ်တူၵ်းၸႂ် ယုပ်ႈၽၢၼ်ၵူဝ်ႁႄသေ ဢွၼ်ၵၼ်ၽူင်ႉပၢႆႈဢွၵ်ႇတီႈယူႇ တီႈသဝ်းၼႂ်းပိုၼ်ႉတီႈ KK ပၢၵ်ႉၼၼ်ႉ သမ်ႉပေႃးသူၼ်ႈၸိၼ်းသၢၼ်ၵႂႃႇသဵင်ႈၼႆယဝ်ႉ။ ၵူၼ်းၸိူဝ်းဢၼ်တီႉၺွပ်းလႆႈၼၼ်ႉ မီး 194 ၵေႃႉသေ ၼႂ်းၼၼ်ႉ ၵမ်ႈၼမ်တႄႉ ပဵၼ်ၵူၼ်းၶႄႇသေ ၼွၵ်ႈၼၼ်ႉ ၵူၼ်းမိူင်းဝႅတ်ႉၼၢမ်း၊ ဢိၼ်ႇတူဝ်ႇၼီးသျႃး၊ ပႃႇၵိတ်ႉသတၢၼ်ႇ လႄႈ ၽိလိပ်ႉပိၼ်း ၸိူဝ်းၼႆႉ ၸဝ်ႈၼႃႈတီႈထႆး သွင်ႇထတ်းၸွမ်းတူဝ်ၶဝ် ႁႂ်ႈတႅတ်ႈတေႃးသေ ဢဝ်သူင်ႇဢၢပ်ႈပၼ်တီႈႁူင်းပလိၵ်ႈမႄႈသွတ်ႇ၊ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇၼႂ်းပိုၼ်ႉတီႈ၊ ၸဝ်ႈၼႃႈတီႈလုမ်းပူၵ်းပွင်တူင်ႇဝူင်းၵူၼ်း လႄႈ ၵၢၼ်ႁူမ်ႇလူမ်ႈၵူၼ်း သေတွၼ်ႈတၢၵ်ႇ ဢိၵ်ႇတင်း ၸဝ်ႈၼႃႈတီႈၸိူဝ်းၵဵဝ်ႇၶွင်ႈၶဝ် တေၵူတ်ႇထတ်း ၶတ်းလိူၵ်ႈ လီလီငၢမ်းငၢမ်းၵႂႃႇထႅင်ႈၼႆယဝ်ႉ။ သိုပ်ႇၼၼ်ႉၵေႃႈ ၸဝ်ႈၼႃႈတီႈၶဝ် ဢဝ်ၵႃးသိုၵ်းသေ တေႃႉသူင်ႇၵႂႃႇတီႈႁူင်းသွပ်ႇထတ်းၵူၼ်းၶဝ်ႈမိူင်းတၢၵ်ႇ လႄႈ ပလိၵ်ႈပႂ်ႉလႅၼ်လိၼ် မၢႆ 346 သေ သိုပ်ႇၸႅတ်ႈထၢမ်ၵႂႃႇထႅင်ႈ လႆႈၸွႆႈထႅမ်ၵူၼ်းမိူင်းၼွၵ်ႈၵူႈၵေႃႉ ၵွၼ်ႇတေဢဝ်ၶဝ်ၶဝ်ႈထိုင်ၶၼ်ႈတွၼ်ႈမၢႆမီႈ မီးဝႆႉၼၼ်ႉၼႆယဝ်ႉ။ ၵူၺ်းၵႃႈ ၶၢဝ်ႇငၢဝ်းဢၼ်ဢွၵ်ႇမႃးၼၼ်ႉတႄႉ ၵူၼ်းၼွၵ်ႈမိူင်းၸိူဝ်းဢၼ်တိုၵ်ႉၶတ်းၸႂ်ၶဝ်ႈၸူးၽင်ႇလႅၼ်လိၼ်ထႆးၼၼ်ႉ မီးဝႆႉထႅင်ႈတင်းၼမ်တင်းလၢႆယူႇ။ လၢမ်းၶၢတ်ႈဝႆႉဝႃႈ ႁူမ်ႈၵၼ်တင်းမူတ်း တေၸၢင်ႈမီးထိုင် 200 ၵေႃႉပၢႆၼႆလႄႈ ႁဵတ်းႁႂ်ႈၸဝ်ႈၼႃႈတီႈထႆး လႆႈပၵ်းတႃငဝ်းလၢႆး လႆႈပၵ်းတႃပႂ်ႉတူၺ်းငဝ်းလၢႆး ၸုမ်းၶႄႇယႃးၽႅၼ်ႉ ဢၼ်ပၢႆႈဢွၵ်ႇတၢင်းမျႃႉဝတီႇသေ ၶၢမ်ႈၶဝ်ႈၸူးၽင်ႇမိူင်းထႆးထႅင်ႈၼႆယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸုမ်းၶႄႇၵျႃးၽႅၼ်ႉၼႆၶႃႈ ပီႈၼွင်ႉႁဝ်းၶဝ် ဢၼ်ၸုမ်းလွၵ်ႇလႅၼ်ၵိၼ်ၼိူဝ်ဢွၼ်ႊလၢႆႊ။ ၵမ်းၼႆႉ သိုၵ်းမၢၼ်ႈမိၼ်းဢွင်ႇလၢႆႇၵေႃႈ ၶဝ်ႈႁုပ်ႈသိမ်းၶႄႇၶႄႇပၢၵ်ႉၼႆၶႃႈၼေႃႈ။ ၶဝ်ႈႁုပ်ႈသိမ်းၶႄႇပၢၵ်ႉ ၵွပ်ႈပိူဝ်ႈဝႃႈ တၢင်းမိူင်းၵမ်ႇပူးၶျႃးၵေႃႈ မိူင်းၵူဝ်းရီးယႃးၸၢၼ်းၶႃႈၼေႃႈ ဢဝ်တမ်းရူတ်ႇႁဝ်းၵေႃႈ မႃးၶဝ်ႈယွပ်းႁူင်း ဢၼ်တီႈၸုမ်းၶႄႇၵျႃးၽႅၼ်ႉၼႆႉ လႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊၼၼ်ႉၶႃႈၼႃႇ။ ႁဵတ်းၼႆ ၵမ်းၼႆႉ မၢၼ်ႈၶဝ်ၵေႃႈ တီႉယွပ်းၼႆၶႃႈၼေႃႈ၊ မၢၼ်ႈၵေႃႈ တီႉယွပ်းၶႄႇၵျႃးၽႅၼ်ႉ။ ယဝ်ႉၵေႃႈ ၶႄႇၵျႃးၽႅၼ်ႉၼႆႉၵေႃႈ လႅၼ်ႈဢွၵ်ႇပၢႆႈတီႈၶႄႇၶႄႇပၢၵ်ႉယဝ်ႉ ၶၢမ်ႈမႄႈၼမ်ႉမႆးမႃးတၢင်းၽင်ႇမႄႈသွတ်ႇၼႆၶႃႈၼေႃႈ။ ထုၵ်ႇၸဝ်ႈၼႃႈတီႈထႆး တီႉယွပ်းလႆႈ 194 ၵေႃႉ၊ 194 ၵေႃႉၼႆၶႃႈၼေႃႈ။ ယွပ်းလႆႈမူတ်းမူတ်းၵေႃႈလီၶႃႈ၊ ၶႄႇဢွၵ်ႇလႅၼ် ၶႄႇၵျႃးၽႅၼ်ႉၸိူဝ်းၼႆႉ ပေႃးယွပ်းလႆႈယဝ်ႉၼႆၵေႃႈ လူဝ်ႇပၼ်တၢမ်ႇတၢႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ဢမ်ႇလီၶႃႈၼေႃႈ၊ ၶဝ်ၵေႃႈ လွၵ်ႇလႅၼ်ၵိၼ်ငိုၼ်းပိူၼ်ႈၼိူဝ်ဢွၼ်ႊလၢႆႊ။ ငိုၼ်းၼႆႉ တႃႇတေႁႃလႆႈမႃး 100 200 ၵေႃႈ မၼ်းယၢပ်ႇၼႃႇၶႃႈ။ ႁဝ်းၶႃႈၵႂႃႇၵိၼ်ၸၢင်ႈၵိၼ်ငႃႇပိူၼ်ႈၼႆႉ ဢဝ်ႁိုဝ်လႆႈ ၶႂ်ႈယွႆႉလႅၵ်ႈဢဝ်တႄႉတႄႉဝႃႈဝႃႈ ၵွၼ်ႇတေလႆႈငိုၼ်းဝၼ်း 300 ၼႆႉ ဢမ်ႇၸႂ်ႈငၢႆႈၶႃႈၼႃႇ။ ၵမ်းၼႆႉ ငိုၼ်းၼႆႉ မီးဝႆႉၼႂ်းထၼႃးၶၢၼ်းဝၢၼ်းသီးယဝ်ႉၼႆ ၶဝ်တေၵူတ်းၶဝ်ႈၵႂႃႇတူၺ်းၼႂ်းထၼႃးၶၢၼ်းဝၢၼ်းသီးပိူၼ်ႈၸိူဝ်းၼႆႉ မၢင်ပွၵ်ႈၵေႃႈ ၶဝ်တေထူဝ်းမႃးႁႃၸဝ်ႈထၼႃးၶၢၼ်းဝႃႈ ႁဝ်းၼႆႉပဵၼ်ၸဝ်ႈၼႃႈတီႈသၼ်ၽႃၵွၼ်းဢိူဝ်ႈ၊ ၸဝ်ႈၼႃႈတီႈၽၢႆႇၵဵပ်းၶွၼ်ႇဢိူဝ်ႈ၊ သူလႆႈလႄႇသၢင်ႈၶွၼ်ႇၸိူင်ႉၼႆၸိူင်ႉၼႆဢႃႈ ဢူၼ်းမႃးတၢင်းဝၢၼ်းသီးဢၼ်ၼႆႉၼႆႉ ႁဵတ်းၼႆ လႅၼ်ၵိၼ်ငိုၼ်းပိူၼ်ႈ၊ ငိုၼ်းပိူၼ်ႈမီးပဵၼ်သႅၼ်သွင်သႅၼ် လၢၼ်ႉသွင်လၢၼ်ႉၼႆႉ တင်းၸီးဝိတ်းပိူၼ်ႈၼႆႉ ႁွမ်ဝႆႉမႃး ၶၢဝ်းတၢင်း 40 ပီၼႆႉ ႁၢႆၵဵင်ႉၼႃႇမူတ်းၶႃႈၼေႃႈ။ ဢၼ်ၼႆႉ မၼ်းလူဝ်ႇလႆႈဢဝ်ပၼ်တၢမ်ႇတၢႆၵမ်းလဵဝ်ၶႃႈ။ ၶႄႇၵျႃးၽႅၼ်ႉ ၶႄႇဢွၵ်ႇလႅၼ်ၼႆႉၶႃႈၼေႃႈ၊ ၸုမ်းလႂ်သေဢမ်ႇဝႃႈ ဢၼ်ႁပ်ႉဝႆႉၸုမ်းၶႄႇၵျႃးၽႅၼ်ႉၸိူဝ်းၼႆႉၼႆ လူဝ်ႇပၼ်တၢမ်ႇတၢႆပႅတ်ႈမူတ်းၶႃႈ။ မိူၼ်ၸိူင်ႉၼင်ႇ ႁုၼ်းသဵၼ်းၶဝ် ႁုၼ်းမၼ်းၼဵတ်ႉၶဝ်ၸိူဝ်းၼႆႉ လီလႆႈယွပ်းႁႂ်ႈဢဝ်ၶိုၼ်ႈလုမ်းတြႃးၵမ်ႇၽႃႇႁႂ်ႈလီ ဢဝ်ၸိူၵ်ႈၼႆႉၽႅၼ်ၶေႃးၶဝ်ၶႃႈၼေႃႈ၊ ႁႂ်ႈၶဝ်တၢႆၵႂႃႇလူၺ်ႈတၢင်းတုၵ်ႉၶၶၢၼ်ၸႂ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶဝ်ၵေႃႈႁဵတ်းႁႂ်ႈၵူၼ်းမိူင်းလႆႈလိူတ်ႇလွၼ်ႉ၊ မိူၼ်ၸိူင်ႉၼင်ႇ ၸေႃးၶႄႇတူႇၶဝ်ၸိူဝ်းၼႆႉ၊ မိူၼ်ၸိူင်ႉၼင်ႇ ႁုၼ်းမၼ်းၼဵတ်ႉ ႁုၼ်းသဵၼ်းၶဝ်ၸိူဝ်းၼႆႉ၊ ၸုမ်းၶႄႇၵျႃးၽႅၼ်ႉ ၵူႈၸုမ်းၸုမ်းသေဢမ်ႇၵႃး ၸုမ်းဢၼ်လဵင်ႉဝႆႉပႃးၶႄႇၵျႃးၽႅၼ်ႉၸိူဝ်းၼႆႉၵေႃႈ လူဝ်ႇၽဵဝ်ႈမူၺ်ႉပႃးၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈ ႁဵတ်းႁႂ်ႈၵူၼ်းမိူင်းၼႂ်းၵမ်ႇၽႃႇ တင်းမူတ်းတင်းသဵင်ႈ ဢမ်ႇဝႃႈၵူၼ်းၶိူဝ်းလႂ်ၶႃႈၼေႃႈ ထုၵ်ႇၺႃးၶႄႇၵျႃးၽႅၼ်ႉၼႆႉ ယွၵ်ႇလႅၼ်ၵႂႃႇ ၼမ်တႄႉၼမ်ဝႃႈၼႆ။ မၢင်ပွၵ်ႈမၢင်လႂ် ၶႄႇၶဝ်ၸႂ်လမ်ၼႃႇ မႃးၺွပ်းၽႅဝ်သူၺ်ႇၵူဝ်ႇၵူဝ်ႇၸိူဝ်းၼႆႉၶႃႈ၊ တီႉၺွပ်းၽႅဝ်ထိုင်မိူင်းလၢဝ်း မိူင်းၵမ်ႇပူးၶျႃးၶႃႈၼေႃႈ၊ ၽႅဝ်မိူင်းမၢၼ်ႈ။ မိူၼ်ၸိူင်ႉၼင်ႇ မိူင်းဝႃႉ ပၢင်သၢင်းၶဝ် မိူင်းလဝ်ႉၵၢႆးၶဝ်ၸိူဝ်းၼႆႉ ၶႄႇၶဝ်မႃးၺွပ်းၵႂႃႇပႅတ်ႈမူတ်းယဝ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ လူဝ်ႇလႆႈၺွပ်းမူတ်းမူတ်းၶႃႈ။ ပေႃးၺွပ်းၵေႃႈ ပၼ်ပႃးတၢမ်ႇတၢႆၼႆ ဢၼ်ၼႆႉလီတီႈသုတ်းၼႆၶႃႈၼေႃႈ။ ၶၢဝ်ႇဢၼ်ၼႆႉၵေႃႈ ပိုင်ႈဢိင်ဢဝ်မႃးတီႈငဝ်းလႅင်းႁုင်ႈမႂ်ႇၼႆၶႃႈၼေႃႈ။ ၵေႃႉပိၼ်ႇမႃးၶၢဝ်ႇဢၼ်ၼႆႉၵေႃႈ တေပဵၼ်သိူဝ်ထိူၼ်ႇၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼႆၶႃႈၼေႃႈ။ ၶႃႈႁဝ်းၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇ။ ပေႃး မီးၶၢဝ်းယၢမ်းၶႃႈၼေႃႈ တေမႃးထူပ်းၺႃးပီႈၼွင်ႉႁဝ်းၶဝ်ထႅင်ႈၼႆၶႃႈ။ ဢေႃႈၶႃႈ ႁႂ်ႈၵူႈၵေႃႉၵူႈၵူၼ်း ယူႇလီမီးငိုၼ်းၶႃႈၼေႃႈ ႁႂ်ႈႁၢင်ႈလီၵိုၵ်းပိုၼ်း ႁႂ်ႈၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။